ၶဵတ်ႇၶႃႈလၢႆး ဢမ်ႇလီယိူင်ႈသင်သေ ၵူၼ်းမီးၼီႈၸၢင်ႈငဝ်း ၵူၼ်းမီးႁဝ်းၵႆႇတိူၼ်ႇ ၽႆးမႆႈထိူၼ်ႇၸၢင်ႈလၢမ်း ၵႂၢမ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ဢမ်ႇၵပ်းလႆႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇၽၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com လႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ။ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းယဵၼ်ငႄႈ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၶႅၼ်းတေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ၼူၼ်းဢိူၺ်း။ ဢေႃႈ။ ပေႃးဝၼ်းၼိုင်ႈမႃး ပီႈလႄႈၼူၼ်း လႆႈၽႃႇၸၼ်ၵၼ်ၵႂႃႇမိူင်းၵႆၼႆ ယူႇၶႄႈၼူၼ်း တေႁၵ်ႉထႅင်ႈၵေႃႉမႂ်ႇ ဢမ်ႇႁူႉၼေႃႈ။ ႁႆး။ တႄႉဢိူဝ်ႈ ၼူၼ်းဢိူၺ်း၊ ပီႈၵူဝ်ၼူၼ်းလိုမ်းပီႈၵႂႃႇတႄႉဢိူဝ်ႈ။ ႁႆး ပီႈၼႆႉၵေႃႈ ၼူၼ်းလႄႈပီႈ ယၢၼ်ၵၼ်ၵႂႃႇတၢၼ်ႇႁိုဝ်ၵေႃႈ ၼူၼ်းတေႁၵ်ႉပီႈၵေႃႉလဵဝ်ယူႇတႃႇသေႇဢိူဝ်ႈ။ ၽႆးၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်းတူဝ်၊ ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉထွမ်ႇငိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ တီႈၵူႈတီႈၵူႈတၢင်းၼေႃႈ တီႈလႆႈမီးတၢင်းမဵတ်ႉတႃႇတြႃး မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၸႂ်သေလႄႈ ၶမ်ႈၼႆႉၵေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ တီႈမီးတၢင်းယဵၼ်ႇငႄႈ ပဵၼ်ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းလီၵႂၢမ်းၵျႃႉ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း လႆႈထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးလႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် လွင်ႈၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေလႆႈလီဝူၺ်ႇ လီၸင်းလီၸၢၼ်း ဝၢႆႇလင်ၵွင်ႈလင်ပႅတ်ႈၼႃႈ ပၢႆႈပႅတ်ႈၵႂႃႇပႃႈၼႃႈ ပွႆႇႁႂ်ႈပလၢင်ႇပဵၼ် ယုၵ်ႉယၢၵ်ႈယိုဝ်းယႃႈၵႂႃႇသေလႄႈ ဢိမ်ႇမိူဝ်ႇလီၸၢၼ်းၸင်း တေႃႇၸိူဝ်ႉၶိူဝ်းတႆး ပူႇႁဝ်းၼၢႆးႁဝ်း ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽႃႇသႃႇၽိင်ႈထုင်းၶိူဝ်းတႆးႁဝ်း ဢမ်ႇလီႁဵတ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပႅၵ်ႉသမ်ႉဝႃႈ မွင်းလွင်ႈမွင်းမဵဝ်း ႁဝ်းဢမ်ႇပႆႇမီးၸေႉၸုင်ႇ မိူၼ်ၼင်ႇပိူၼ်ႈသေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈမၢၵ်ႇႁူဝ်ၸႂ် ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး မီးတၢင်းလွတ်ႈလႅဝ်းၶႃႈ ပီႈၼွင်ႉႁဝ်းၶႃႈ။ မၢၵ်ႇႁူဝ်ၸႂ်ၵူၼ်း ပေႃးမၼ်းမီးတၢင်းလွတ်ႈလႅဝ်းယဝ်ႉ ၺၢၼ်ႇတီႈႁဝ်းယၢမ်ႈမီး မၼ်းတၵ်းတေလႆႈဢဝ်မႃးၸႂ်ႉႁႂ်ႈလႆႈ။ ပေႃးမၢၵ်ႇႁူဝ်ၸႂ်ႁဝ်းဢမ်ႇလွတ်ႈလႅဝ်း ဢူဝ်ႈ လႆႈထွမ်ႇဢၼ်ၼၼ်ႉ လႆႈယိၼ်းဢၼ်ၼၼ်ႉ လႆႈတူၺ်းဢၼ်ၼႆႉ လႆႈႁေႃးဢၼ်ၼၼ်ႉ လႆႈလူဢၼ်ၼႆႉ ယွင်ႈၸွမ်းပိူၼ်ႈ ပီႈၼွင်ႉႁဝ်းၶႃႈ။ မွင်ပွၵ်ႈပိူၼ်ႈတိုၵ်းပိူၼ်ႈယိုဝ်းၵၼ် ပိူၼ်ႈႁႅမ်ပိူၼ်ႈငႅၼ်းၵၼ် တၢင်ႇဝၢၼ်ႈတၢင်ႇမိူင်း ဢူဝ်ႈ ႁဝ်းၶႃႈတေၵႂႃႇႁႃပိူၼ်ႈၵေႃႈ ပေႃးၵႂႃႇပဵၼ်ၽၢၵ်ႇလိူၼ်ပုၼ်ႉ ပေႃးပိူၼ်ႈလႆႈၶၢဝ်းတၢင်းပႆပဵၼ်ဝူင်ႈပုၼ်ႉ မၼ်းယူႇၸမ်တူဝ်ႁဝ်းလူး။ ယဝ်ႉၵႂႃႇၼွင်ႇတႃႇမႆႈၸႂ်ၸွမ်း ၶီၸႂ်ၶၢၼ်ၸႂ်ၸွမ်းပိူၼ်ႈ ၵူၺ်းၼႃႇဝႃႈ လိုမ်းတႃႇတီႈတေယူႇတူဝ်ၸဝ်ႈၵဝ်ႇ။ ၶူဝ်းလဵင်းၵေႃႈ ဢမ်ႇပႆႇလႆႈသၵ်ႉၼေႃႈ၊ ၶဝ်ႈၽၵ်းၵေႃႈ ဢမ်ႇပႆႇလႆႈႁဵတ်းၼေႃႈ၊ ႁိူၼ်းယေး ဢမ်ႇပႆႇလႆႈပတ်ႉၽဵဝ်ႈၼေႃႈ၊ ၼႃႈၵၢၼ်ႁဝ်းသမ်ႉလိုမ်းပႅတ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးမၢၵ်ႇႁူဝ်ၸႂ်ပၢၼ်ပဵၼ်ၵူၼ်း ဢမ်ႇမီးတၢင်းလွတ်ႈလႅဝ်းယဝ်ႉၼႆၵေႃႈ မၼ်းဝူၼ်ႉလႆႈလွင်ႈပိူၼ်ႈ ၵူၺ်းၼႃႇလွင်ႈတူဝ်ၸဝ်ႈၵဝ်ႇ ဢမ်ႇဝူၼ်ႉလႆႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၶိုင်ပွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ တေလီသေဢွၼ်တွၼ်းသေၵဝ်ႇ တႃႇဝုၼ်ႇပုၼ်ႈၽွၼ်းၶိူဝ်းတႆး ၽႃႇသႃႇၽိင်ႈထုင်းၶိူဝ်းတႆး တေလႆႈယူႇၼႂ်းၵမ်ႇၽႃႇလေႃးၵႃႉ ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၼေႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းလႅင်း ယူႇထုပ်ႉ ပႃးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ် တိုဝ်းၵမ် လၢတ်ႈၵႂၢမ်းတႆး ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး ၵႂၢမ်းမူၼ်ႈၵႂၢမ်းပျေႃႇ တႃႇႁဝ်းၶႃႈတေ လေႃႇမုၼ်တူၼ်ၸႂ်ပၼ် ၵူႈမိူဝ်ႈၵူႈဝၼ်း။ မိူဝ်ႈၼႆႉ တေငဝ်ႈၶိုၼ်ႈမႃးၵေႃႈ ၼမ်ႉၵႂၢမ်းဝၢၼ် ၸူႉႁၵ်ႉဢွၼ်ႇၼွင်ႉၼူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၵၢၼ်ပဵၼ်ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ် လုၵ်ႈၵေႃႉပေႃႈၵေႃႉမႄႈ ၵေႃႉဝၢၼ်ႈၵေႃႉမိူင်းသေလႄႈ မႃးတႄႇၼႃႈႁိူၼ်းယူႇၸွမ်းၵၼ်ၼႆၵေႃႈ ၽူႈပဵၼ်ၵူၼ်းၸၢႆးၵေႃႈ တေလႆႈမီးတၢင်းမဵတ်ႉတႃႇတြႃး ၵွပ်ႈပိူဝ်ႈဝႃႈ မီးဢဵၼ်ႁႅင်းၼမ်သေၼၢင်းယိင်း ဢမ်ႇၸႂ်ႈလႆႈဝႃႈ တေမႃးပေႉၵိၼ်ၼၢင်းယိင်း မႃးယွၼ်းၵႃႈလဝ်ႈၵႃႈယႃႈ ၵႃႈသုရႃႇပီႇယႃႇ တေႃႇမေးယူႇတႃႇသေႇ ဢမ်ႇႁဵတ်းဢမ်ႇႁၢင်ႈဢမ်ႇသၢင်ႈ ဢမ်ႇပွင်ႁၢင်ႈႁႄႈမဵဝ်း ၼၼ်ႉပိူၼ်ႈဢမ်ႇႁွင်ႉလုၵ်ႈၵူၼ်းၸၢႆးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈၵူၼ်းၸၢႆး တေလႆႈဢွၼ်ႁူဝ်ထူဝ်ႈတၢင်း တေလႆႈမီးတၢင်းယိူၼ်ႉၵၼ်ႈ တေလႆႈမီးတၢင်းႁတ်းႁၢၼ်သေလႄႈ လွင်ႈၼႃႈၵၢၼ်ၼႆႉၵေႃႈ လူဝ်ႇမေႃၶိုင်ပွင်တူင်ႉၼိုင်ယူႇတႃႇသေႇ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵမ်ႇၽႃႇ မၼ်းဢမ်ႇၸႂ်ႈၼိမ်ယူႇတီႈၵဝ်ႇလူး မၼ်းပၼ်ႇယူႇၵူႈမိူဝ်ႈၵူႈဝၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ပဵၼ်ၼၢင်းယိင်းၵေႃႈ မိူၼ်ၼင်ႇၵၼ်ၶႃႈ ၼင်ႇႁိုဝ်တၢင်းႁၵ်ႉ တၢင်းဢီးလူ တၢင်းမဵတ်ႉတႃႇ ႁၢင်ႈၽၢင် တၢင်းႁၢင်ႈလီ ၵႃႇယတူဝ်ၶိင်းႁဝ်း ၼင်ႇႁိုဝ်တၢင်းႁၢင်ႈလီတၢင်းလဝ်းႁဝ်း တေမူတ်းတေသႂ် ၶမ်ႈၼႂ် မီးၽႂ်လီဝူၺ်ႇလီၸင်းလီၸၢၼ်ႇတေႃႇႁဝ်း။ ပၢၼ်ပဵၼ်ၼၢင်းယိင်းၵေႃႈ လူဝ်ႇမေႃသိူင်ႇသိမ်းတၢင်းႁၢင်ႈလီႁဝ်းလူး။ ဢမ်ႇၸႂ်ႈဝႃႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆသေလႄႈ ထွတ်ႇသိူဝ်ႈထွတ်ႇၵူၼ်ႈ ပျႃးၼႄပၼ်ပိူၼ်ႈလၢႆ မိူၼ်ၼင်ႇၵူၼ်းမီးၵႃႈမီးၶၼ် မၼ်းၵေႃႈဢမ်ႇၸႂ်ႈလူးၼေႃႈ။ ၵူၺ်းၼႃႇ ၼၢင်းယိင်းတႆးႁဝ်းတႄႉ ပိူၼ်ႈႁၵ်ႉၼိူဝ်ႉႁၵ်ႉတူဝ် ႁၵ်ႉၵႃႇယတူဝ်ၶိင်း တင်းယိင်းလႄႈၸၢႆး လူလွမ်လုမ်းလႃး ၵႂႃႇၵၢၼ်ၵႂႃႇၵျွင်း ပိူၼ်ႈၵေႃႈၼုင်ႈသိၼ်ႈပုၼ်ႉ ယူႇတႂ်ႈႁူဝ်ၶဝ်ႇပုၼ်ႉ။ ပိူၼ်ႈၸႂ်ႉၼုင်ႈၵူၼ်ပွတ်းသိူဝ်ႈပွတ်း ၼုင်ႈၵူၼ်ႁိတ်းသိူဝ်ႈႁိတ်း ၼုင်ႈသိၼ်ႈႁိတ်း ၶိတ်းၵူၼ်ႈၶိတ်းႁဝ်း ၵႂႃႇၵၢၼ်ၵႂႃႇၵျွင်း မၼ်းၸႂ်ႈထုင်ႉတႆးႁဝ်းလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃးၼေႃႈ။ ယဝ်ႉၵေႃႈ ၵူႈၵေႃႉၵူႈၵူၼ်းၶႃႈ ၼုမ်ႇႁႆႈၸၢႆးယိင်းႁဝ်းၶႃႈ တင်းၵၢပ်ႈပၢၼ်ၵဝ်ႇၵၢပ်ႈပၢၼ်မႂ်ႇ ၼင်ႇႁိုဝ်ၸိူဝ်ႉၶိူဝ်းတႆး ၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇ မၢၵ်ႈမီးၸွမ်းၵၼ်ၵႂႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈပႅတ်ႈၵၼ်ၼႆၵေႃႈ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 13 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူမ်မွၵ်ႇ ဝၼ်းႁေႃႇၶဝ်ႈမုၼ်းသေလႄႈ ဝၼ်းၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁူဝ်သိၼ် ၼႂ်းဝၢၼ်ႈၼႂ်းၼႃး ႁိူၼ်းပူႇၵႄႇပူႇၵၢင်ႉ ဢုၵ်ႉၵထ ႁိူၼ်းပေႃႈလဵင်ႉမႄႈလဵင်ႉဝႃႈ ၸႃႉၸိူဝ်းၼႆႉလူး ပၢတ်ႇသွမ်းတေႃႇ ၸႃႉၸိူဝ်းၼႆႉလူး ပၢတ်ႇၶဝ်ႈသွမ်းၽၵ်းသွမ်း တႃႇတေလဵင်ႉပူႇသိၼ်ၼၢႆးသိၼ် ၼႂ်းဝၢၼ်ႈၼႂ်းပွၵ်ႉပိူၼ်ႈမႃး ၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵဝ်ဢိတ်းမႂ်းဢွၼ်ႇ ၵဝ်တႅင်မႂ်းၽၵ်း ၸႃႉၸိူဝ်းၼႆႉ ပဵၼ်ၽိင်ႈထုင်းၶိူဝ်းတႆးႁဝ်းၼေႃႈ။ မိူဝ်ႈၽုၵ်ႈ ပိူၼ်ႈတေၵႂႃႇၵၢၼ်ၵႂႃႇၵျွင်း ပေႃးဝိူၼ်လိူၼ်မႂ်ႇ 1 ၶမ်ႈ လွင်ႈ 1 ၶမ်ႈ လိူၼ်လွင်ႈ 9 ၶမ်ႈ လိူၼ်မႂ်ႇ 9 ၶမ်ႈ ဝၢႆးဝၼ်းသိၼ်ဝၼ်းၽြႃး 1 ဝၼ်း ပိူၼ်ႈၵေႃႈတေလႆႈၸႃႇၵ ဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း တေႃႇပူႇသိၼ်ၼၢႆးသိၼ် ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တႄႇငဝ်ႈၶိုၼ်ႈမႃး ပေႃးပဵၼ်ဝၼ်းၽိတ်ႈၼႆလႄႈ တေလႆႈၽုၺ်ႇပၼ် ၵွင်မွင်းသိူင်းဝႃႈ ၵွင်ၵူၼ်ႈယၢဝ်းဝႃႈ ၵွင်ဝႆႉတႃႇတီႈတေၵႃႈလၢႆးမွၵ်ႇဝႃႈ ၵႃႈလႅဝ်းၵႃႈၶွၼ်ႉဝႃႈ ထိုင်လႆႈၽုၺ်ႇပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမူၼ်ႈပျေႃႇ လႆႈလေႃႇ လႆႈမူၼ်ႈတူၼ်ႈၸႂ်ပၼ်သေလႄႈ ႁႂ်ႈပီႈၼွင်ႉတႆး လႆႈယုမ်ႉယုမ်ႉယၢႆႈယၢႆႈ မွင်ၵေႃႉၵေႃႈ ၽုၺ်ႇဝႆႉယူႇၼႂ်းမုၵ်ႉၸုမ်းၶႃႈ တီႈထွမ်ႇယိၼ်းၸွမ်းၵၼ်ယူႇမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၵႂႃႇပုၵ်ႈၸေႃႇမႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လိူၼ် 10 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း ပုၵ်ႈတေႃႇႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇတႅၼ်းတေၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ် 10 ၼေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈဢေႃႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ယဝ်ႉၵေႃႈ လိူၼ် 10 တေသုတ်းတေသဵင်ႈ တေလပ်းတေမွတ်ႇၵႂႃႇ ၼႂ်းဝၼ်းမိူဝ်ႈၽုၵ်ႈယဝ်ႉၶႃႈ။ ဝၼ်းၸၼေႇ ဝၼ်းသဝ် တီႈ 14 ဝၼ်းၼၼ်ႉ တေလႆႈတႆႈပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ ၽူဝ်ဢၵျၢင်ႉယွၵ်ႇ မေးဢၵျၢင်ႉယွၵ်ႇ ၶႂ်ႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ ၸႃႉၸိူဝ်းၼႆႉ ႁဵတ်းတေႃႇၵေႃႈ မၼ်းသင်တၼ်းယၼ် ၶိုၼ်းၼမ်ၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်းပိူဝ်ႉ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇၶႃႈ။ ဝၼ်းမိူဝ်ႈၽုၵ်ႈပၢၼ် ပေႃးၸိူဝ်းၸႃႉၵိူတ်ႇပိၼ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇ ဢူၼ်းပိူဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ႁႂ်ႈလႆႈတႆႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈပႃး ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းယဝ်ႉ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး ပၢႆပေႃးဝၼ်းမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉဢုတ်ႉၸႃႇပိတ်ႉၸေး တီႈမီးၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢမ်ႇလီႁဵတ်းၶႃႈ။ မၼ်းပဵၼ်ဝၼ်းလူႉဝၼ်းသုမ်းၼေႃႈ။ တင်းတီႈဢမ်ႇလီတူၵ်းသႂ်ႇတီႈၼွၼ်းဢေႃႈ ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႈၺၢပ်ႇၸၢင်ႈ ဝၼ်းမိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃး ဝၼ်းမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵူႈသမ်ႇၵူႈလွင်ႈငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈႁဵတ်းႁႅၵ်ႈမႃးယဝ်ႉ လႆႈႁႅၵ်ႈၺႃးဝၼ်းလီဝၼ်းထုၼ်း မိူဝ်ႈၼႆႉ သိုပ်ႇႁဵတ်းၵႂႃႇ ပဵၼ်ပုၼ်ႈၽွၼ်းလီ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လႆႈႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းသိုပ်ႇႁဵတ်းၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဢင်းၵိတ်ႉဝႃႈ ပီႈၼွင်ႉဢမေႇရိၵၼ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈၵူဝ်ၼႃႇ ပေႃးၺႃးဝၼ်းသွၵ်ႉၵျႃႇ သိုဝ်ႈတၢင်းၼင်ႈပၢတ်ႈဝၼ်းတီႈ 13 ၸိူင်ႉၼင်ႇၼႆ ပိူၼ်ႈႁွင်ႉဝႃႈ သွၵ်ႉၵျႃႇသုၵ်း 13 ၼႆႉ ပိူၼ်ႈၵူဝ်ၼႃႇ ပိူၼ်ႈႁတ်းၶိုၼ်ႈႁိူဝ်းမိၼ်ၵေႃႈမီး ဢမ်ႇႁတ်းၵႂႃႇတႃႈပႆတၢင်းၵႆၵေႃႈမီး ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် တၢင်းယုမ်ႇယမ် တၢင်းၵျၢင်ႉၵမ် ၼပ်ႉယမ်ၵူဝ်းၵႂၢႆး။ ဢမ်ႇၸႂ်ႈလႄႈဝႃႈ မီးၵႃႈၶိူဝ်းတႆးႁဝ်း ဢမ်ႇၸႂ်ႈၶႃႈ။ ပီႈၼွင်ႉထႆး ပီႈၼွင်ႉၵလႃး ပီႈၼွင်ႉၶႄႇ ပီႈၼွင်ႉဢင်းၵိတ်ႉ ၵျႃႇပၢၼ်ႇ ပိူၼ်ႈမီးတင်းသဵင်ႈ။ ပေႃးၸိူင်ႉၼင်ႇၼၼ် မွင်ၵေႃႉ ၸိူဝ်းၸမ်ႉ ပွင်ႇၸႅင်ႈလႅင်းလီ ၵွပ်ႈပိူဝ်ႈဝႃႈ ဝူတ်ႈၵၢမ်ႇၵဝ်ႇၶွင်ပိူၼ်ႈၵေႃႈ သေၼႄတေႃႇႁဝ်း။ ဢၼ်ၼၼ်ႉ တေၵႂႃႇပုၵ်ႈၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ယဝ်ႉ။ ဢူဝ်း ပိူၼ်ႈပေႃးၵႂႃႇတီႈလႂ်ထိုင်ၵၼ်ယဝ်ႉ ၵၢပ်ႈပၢၼ်ဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇယဝ်ႉ တိုၵ်ႉမႃးတႆႈတဵၼ်းတႆႈဢၢင်ႈယူႇ။ ၸွင်ႇႁၼ်ၶႃႈၼႄႇ ပီႈၼွင်ႉႁဝ်းၶႃႈ။ မီးတူဝ်သၢၼ်ၶတ်း ၽူႈမီးဝူတ်ႈမီးၵၢမ်ႇလူး မႃးသၢၼ်ၶတ်း ဢမ်ႇႁႂ်ႈႁဝ်းလႆႈၵႂႃႇပုၵ်ႈၸေႃႇ ဢမ်ႇႁႂ်ႈႁဝ်းလႆႈၵူဝ်းၵႂၢႆးတႆႈ ဢမ်ႇႁႂ်ႈႁဝ်းလႆႈၵူမ်ႈၵွမ်းၼွမ်းဝႆႈ ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းၺႃး တၢင်းႁိူဝ်ႈႁိူင်းပိူင်းသႂ်။ ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ လပ်းသိင်ႇၽိတ်းၵေႃႈ ပွႆႇလပ်းသိင်ႇယူႇၼင်ႇၼၼ်ၼႃႇ။ ဢမ်ႇလႆႈၶုၵ်းၸႂ်လႆႈၶႆႈၸႂ် ထိုင်တႃႇတီႈတေမူၼ်ႉမႄးၼၼ်ႉၼႃႇ။ ပီႈၼွင်ႉႁဝ်းၶႃႈ မွင်ၵေႃႉ ႁူပ်ႉထူပ်းၺႃးၼင်ႇၼၼ်လူး။ ပဵၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ မီးတူဝ်မီးၸႂ် မီးပၢႆးဝူၼ်ႉ ယဝ်ႉၵေႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၸိူဝ်းၸမ်ႉႁၼ်တူဝ်ၵေႃႈ တေၵႂႃႇပုၵ်ႈၸေႃႇၵႃးၵွႆဝႃႈ တေၵႂႃႇပုၵ်ႈၸေႃႇ ၵႂႃႇၵႂၢင်တၢင်းဝႃႈ ၵႂႃႇပုၵ်ႈၸေႃႇ တဵၼ်းသဵင်ပႅတ်ႈဝႃႈ ၸႃႉၸိူဝ်းၼႆႉ။ ဢၼ်ၼၼ်ႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၸိူဝ်းၸမ်ႉႁၼ်တူဝ် ပိူၼ်ႈမႃးသၢၼ်ၶတ်း ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းထိုၵ်ႇ။ ပေႃးၸိူင်ႉၼင်ႇၼၼ် တေၼင်ႇၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ။ ၵႃႇထႃႇမီးတၢင်းတူဝ်တႅမ်ႈ ၵႃႇထႃႇမီးတၢင်းတူဝ်ၵျုၵ်ႉတူဝ်မုၼ်း။ ၽူႈၵျုၵ်ႉၽူႈမုၼ်း ၽူႈပဝ်ႇသၢင်းၸႂ် ၵေႃႈတေလႆႈလူင်ႉလႅၼ်ႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ဝၼ်းလႂ်တၢၼ်ႇလီၵိၵ်ႈ တၢၼ်ႇလီၵဵၼ် ဝၼ်းလႂ်တၢၼ်ႇလီလူင်းဢၢင်းလႆႈၼေႃႈ ဝၼ်းလႂ်တၢၼ်ႇလီၵျုၵ်ႉမုၼ်းလႆႈၼေႃႈ ဝၼ်းလႂ်တၢၼ်ႇလီလႆႈၽိတ်ႈပၢင်းၵႂႃႇဝႆႉပၼ်ႁႂ်ႈ ၵေႃႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉမႃး ၵူဝ်းၵႂၢႆးတႆႈ ၵူမ်ႈၵွမ်းၼွမ်းဝႆႈယဝ်ႉ။ ၼင်ႇႁိုဝ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပၢၼ်ပဵၼ်ၵူၼ်းႁဝ်းၼႆႉ ႁူႉၸၵ်းမေႃၸႅတ်ႈၸေး ဢၼ်လႂ်လီမႄး ဢၼ်လႂ်လီထႅင်ႈ ဢၼ်လႂ်လီထူၺ်ႈ ဢၼ်လႂ်လီထွၼ် ၼၼ်ႉၼႃႇ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ တေပေႃႇမႃးသေလႄႈ တၢင်းၵျၢင်ႉလီၵမ်လီႁဝ်း ၼင်ႇႁိုဝ်မၼ်းတေၸိုဝ်ႈတေၸႂ်ႉ ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ၵျွင်းတႂ်ႈၵျွင်းၼိူဝ် ၼင်ႇႁိုဝ်တၢင်းၵျၢင်ႉၵမ်ၼပ်ႉယမ် တေၸိုဝ်ႈတေၸႂ်ႉၵႂႃႇ ဢမ်ႇလႆႈၵႂႃႇၶၢမ်ႈဝူတ်ႈၶၢမ်ႈၵၢမ်ႇ ႁႅမ်ငႅၼ်းမၢပ်ႇမႂ် ငိတ်ႈဢဝ်ၶွင်ၽႂ်လႂ် ၼၼ်ႉၵွပ်ႈပိူဝ်ႈဝႃႈ ပတိပတ်ႉတိသႃႇသၼႃႇ မၼ်းၸိုဝ်ႈၸႂ်ႉ။ မွင်ၵေႃႉဢမ်ႇပွင်ႇၸႂ် ၸွင်ႇႁၼ်ၶႃႈ။ ပရိယတ်ႉတိသႃႇသၼႃႇ ဢမ်ႇပွင်ႇၸႅင်ႈလႅင်း ၵိုင်ႉၵၢင်ႉလႃႈလီၵႂႃႇၸွမ်းပိူၼ်ႈ။ ၼေႃႈ ဢေးလူၼႃႇၼေႃႈ ယူႇတၢင်းလႂ်ဢမ်ႇဝႃႈၶႃႈ ႁႂ်ႈမႃးၼႄၵၼ် ပီႈၼွင်ႉႁဝ်းၶႃႈ။ ၵွပ်ႈပီႈႁၢင်ႈလႃႇ ႁဵတ်းမႃးၶၢဝ်းတၢင်းလႆႈပီပၢႆယဝ်ႉလူး။ ၽူဝ်ပိူၼ်ႈၵေႃႈ ပၢႆႈပႅတ်ႈၶႃႈ ၵွပ်ႈပိူဝ်ႈမေးပိူၼ်ႈတိုဝ်ႉတၼ်း ၽူဝ်လၢတ်ႈပၼ်ၵေႃႈ ဢမ်ႇၶျွမ်ႉယွမ်း ဢမ်ႇယွမ်းထွမ်ႇ တိူင်ႇပၢင်ႇတေႃႇၵၼ်ၵေႃႈ ဢမ်ႇၶျွမ်ႉယွမ်း။ ၵႂႃႇႁဵတ်းၵၢၼ်မႃး 1 ဝၼ်း လႆႈဝၼ်း 4 ၸွႆႉ လႆႈဢဝ်ၵႂႃႇပိူၼ်ႈပၼ်ပိူၼ်ႈ ဝၼ်း 2 ၸွႆႉ 2 ၸွႆႉ တႃႇတုၵ်ႉတႃႇတူဝ်ၸဝ်ႈၵဝ်ႇ ႁဵတ်းၵၢၼ်ႁိုဝ် လႆႈၶႆႈယွႆႉမႃး လႆႈငိုၼ်းမႃး 2 ၸွႆႉ 4 ၸွႆႉ ပၼ်ပိူၼ်ႈ 2 ၸွႆႉ ႁဝ်း 2 ၸွႆႉ မၼ်းလိူဝ်ၵႃႈၼၼ်ႉၵူၺ်း။ ၽူဝ်ၵေႃႈလၢတ်ႈဝႃႈ ယႃႇပေႁဵတ်း မၼ်းၸိုဝ်ႈၸႂ်ႈလွၵ်းလၢႆးမၼ်း။ ဢူဝ်း ပိူၼ်ႈၸွႆႈႁဝ်းလူး ပိူၼ်ႈဢၼ်ၼႆႉ ႁႂ်ႈႁဝ်းသၢင်ႈပၼ်ၵူႈဝၼ်းလူး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ႁဵတ်းၵႂႃႇႁဵတ်းမႃး လႆႈပဵၼ်ႁၢင်ႈယဝ်ႉ။ ၼၼ်ႉၼႃႇ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ၵွပ်ႈပီႈႁၢင်ႈလႃႇ ၵွပ်ႈပိူဝ်ႈဝႃႈ ပိူၼ်ႈၵဝ်းဢဝ် ဢၼ်ၼၼ်ႉလူး ၵဝ်းဢဝ်ငိုၼ်းၶမ်းပိတ်ႉၸေးႁဝ်းယူႇတႃႇသေႇ ၼၼ်ႉၼႃႇ ၵဵဝ်ႇႁဝ်းဢူၼ်ႈဢူၼ်ႈမၼ်းပိူဝ်ႈ ႁဝ်းၵႂႃႇၺႃးဢၸုၼ်းသႂ်ႇပိူၼ်ႈၼႄႇ ၵႂႃႇၺႃးဢတၢတ်ႈသႂ်ႇပိူၼ်ႈၼႄႇ ၸိူဝ်းၸႃႉ ပိူၼ်ႈပဵၼ်ထႅင်ႈသၢႆၼိုင်ႈ ပီႈၼွင်ႉႁဝ်းၶႃႈ။ သၢႆလႂ်ၼၼ်ႉၵေႃႈ တူၺ်းဢဝ်ၶႃႈ ဢမ်ႇလႆႈဝႃႈႁင်းၽႂ်လႂ်ၵူၺ်းၼႃႇ။ သၢႆႁဝ်းၶႃႈ ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင်လႄႈ တႃႇတီႈတေလႆႈဢဝ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ လူလွမ်လုမ်းလႃး ၵမ်ႉထွၵ်ႈပုတ်ႉထသႃႇသၼႃႇ ပီႈၼွင်ႉဢမျႃးႁဝ်းၶႃႈ ႁဵတ်းမႃးႁႃလႆႈ တီႈမၼ်းၸိုဝ်ႈ တီႈမၼ်းၸႂ်ႈ တီႈမၼ်းမူတ်း တီႈမၼ်းသႂ် ၶမ်ၼႂ်ဢၼ်ဝႃႈ တီႈႁဝ်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ် တႃႇတီႈတေမႃးၸွမ်းၶႆႈႁုပ်ႈသိမ်းဢဝ်ၶိုၼ်း။ ပၢႆပေႃးႁဝ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵမ်ႉထွၵ်ႈပုတ်ႉထၽႃႇသႃႇ သႃႇသၼႃႇထႅင်ႈ ပၢၼ်ပဵၼ်ၵူၼ်းႁဝ်းလႆႈႁဵတ်းဝႆႉထႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ တၵ်းတေလႆႈၸၢမ်းၶႃႈ။ ပႃႇရမီႇဝႃႇသၼႃႇ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပတိပတ်ႉတိသႃႇသၼႃႇ ႁူႉၸၵ်းမေႃၵျၢင်ႉမေႃၵမ် ၼပ်ႉယမ်တီႈမၼ်းၸိုဝ်ႈမၼ်းၸႂ်ႈ ဢမ်ႇၸႂ်ႈလႆႈဝႃႈ ၼႆႉ ၵဝ်ၵႂႃႇႁဵတ်းၵၢၼ်မႃး ဝၼ်းလဵဝ်ၼႆႉ လိူၼ်လဵဝ်ၼႆႉ ၵဝ်ပေႃးလႆႈၶီႇႁိူဝ်းသၢင်ႇၽေႃးၼႆႉ ၵဝ်ႁဵတ်းၵၢၼ်မႃးဝူင်ႈလဵဝ်ၼႆႉ ၵဝ်ပေႃးလႆႈမီးႁိူဝ်းမိၼ်ယဝ်ႉၼႆႉ ၵဝ်ႁဵတ်းၵၢၼ်မႃးလႆႈလိူၼ်လဵဝ်ၵူၺ်းၼႆႉ ၵဝ်ပေမီးႁိူၼ်းဢုတ်ႇတႅၵ်ႈပဵၼ် 10 ထၢပ်ႈ 20 ထၢပ်ႈၼႆႉ မၼ်းမီးယူႇၼေႃႈ ၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတႆးႁဝ်းၵေႃႈ ၶုၵ်းၶူၼ်ႉဝူၼ်ႉဢဝ်ၶႃႈ တဵမ်တႄႉၸႂ်ႈဢမ်ႇၸႂ်ႈ တီႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်ၼၼ်ႉဝႃႈ ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ မိူဝ်ႈလဵဝ် ပိူၼ်ႈၵေႃႈပွင်ႇၸႂ်ယဝ်ႉ။ မိူဝ်ႈၼႆႉၵေႃႈ ဢဝ်ၼမ်ႉတႃမႃးတွၼ်ႈၶႃႈ လႆႈပဵၼ်ပုင်းဢဝ်ယူႇ ပေႃးတေတုင်းဝႆႉပၼ်ႁႂ်ႈတူၺ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ မေႃၵျၢင်ႉမေႃၵမ် ၼပ်ႉယမ်ၸိုဝ်ႈၸႂ်ႈ ႁဝ်းတေမီးတၢင်းတဵတ်ႈယဵၼ်ၶႃႈ။ ၽေးၶဵၼ်ဢၼ်ႇတရႄႇၵေႃႈ ဢမ်ႇၼမ် တၢင်းၵျၢင်ႉတၢင်းၵမ် မၼ်းၸိုဝ်ႈမၼ်းၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် ၵႂႃႇႁႃမႃးၵၼ်လႆႈ ၵႂႃႇႁႃၵၼ်မႃးၵၼ်လႆႈ မိူင်းတႂ်ႈမိူင်းၼိူဝ် ပွၵ်ႉတႂ်ႈပွၵ်ႉၼိူဝ် ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇ ဢမ်ႇမၢပ်ႇမႂ် ဢမ်ႇမႂ်ငိတ်ႈဢဝ်ၶွင်ၽႂ်လႂ်။ ၵေႃႉၼိုင်ႈမီးၵိူဝ် ၵေႃႉၼိုင်ႈမီးၶဝ်ႈ ၵူၼ်းထဝ်ႈၵေႃႈ မႅင်ႇပၼ်လုၵ်ႈဢွၼ်ႇ လုၵ်ႈဢွၼ်ႇၵေႃႈ ၼပ်ႉယမ်တေႃႇၵူၼ်းထဝ်ႈၵူၼ်းလူင် ၼႆၶႃႈယဝ်ႉ။ ၸေႇတၼႃႇႁဝ်းၶႃႈ ၼင်ႇႁိုဝ်ၶဝ်တေၶဝ်ႈၵႂႃႇထိုင် ပတိဝေႇတသႃႇသၼႃႇ တၢင်းတဵတ်ႈယဵၼ် ၼႂ်းၵမ်ႇၽႃႇပၢၼ်ပဵၼ်ၵူၼ်းလူး။ ပီႈၼွင်ႉႁဝ်းၶႃႈ မွင်ၵေႃႉလႆႈမႃး ၸွင်ႇႁၼ်ၶႃႈ ဢလူဝ်း လွမ်ႉၽၵ်းတူဝၢင်းႁိူၼ်း သုင်သုင် ၵမ်းၵမ်း ၸူၼ်ၽူႈလၵ်ႉတေမႃးဝႃႈ ၸၢင်ႈၵူၼ်းမႃးပႂ်ႉယၢမ်းဝႃႈ မႃးပႂ်ႉဝၼ်းဝႃႈ မီးတၢင်းမူၼ်ႈပျေႃႇလႆႈလူး။ ၵမ်းၵဝ်ၵူဝ်ၶူဝ်းလဵင်းၵဝ်ႁၢႆဝႃႈ ၵမ်းၵဝ်ၵူဝ်မေးၵဝ်လဵၼ်ႈၸူႉဝႃႈ ၵမ်းၵူဝ်ၵဝ်ၽူဝ်ၵဝ်လၵ်ႉၵႂႃႇလႄႇဝႃႈ ဢၼ်ၼႆႉၵွပ်ႈပိူဝ်ႈဝႃႈ ဢမ်ႇပႆႇမီးတၢင်းပတိဝေႇတသႃႇသၼႃႇ ဢမ်ႇမီးတၢင်းတဵတ်ႈယဵၼ်လႆႈ။ ၵူၺ်းၼႃႇဝႃႈ ပေႃးႁဝ်းလႆႈဢွင်ႇမႅင်ႇ ၼႂ်းတီႈၶႃႈႁဝ်းလႆႈ ၽတ်းႁေႃးၽိုၼ်ၽႄႈၼႄပၼ် ၵူႈမိူဝ်ႈၵူႈဝၼ်း ပတိပတ်ႉတိသႃႇသၼႃႇ ၵျၢင်ႉၵမ်ၼပ်ႉယမ်ၸိုဝ်ႈၸႂ်ႈယဝ်ႉ ၽူဝ်မေးဢမ်ႇယၢမ်ႈႁၵ်ႉၵၼ် ဢမ်ႇယၢမ်ႈမီးတၢင်းမဵတ်ႉတႃႇတေႃႇၵၼ် ပေႃးပွင်ႇၸႂ်ပၢၼ်ပဵၼ်ၵူၼ်းယဝ်ႉ ဢမ်ႇလူဝ်ႇလႆႈၼွင်ႇတႃႉမႆႈၸႂ်ၸွမ်းၵၼ်ၶႃႈ။ ပႅၵ်ႉသမ်ႉဝႃႈ ဝၼ်းၼၼ်ႉ မေးၵႂႃႇႁဵတ်းၵၢၼ် ပွၵ်ႈမႃးၶမ်ႈ ဢူဝ်ႈ မိူဝ်ႈၼႆႉႁဵတ်းဢီႈသင်လႃႇသူ သူပေႉမႃးၶမ်ႈ ဢူဝ်ႈ ပေႃႈလဵင်ႉႁဝ်းၶႃႈ ပိူၼ်ႈလဵင်ႉပၼ်ႁဝ်း ပိူၼ်ႈပၼ်ဢၢပ်ႈ ဢၼ်ပၼ်ငိုၼ်းႁဝ်းထႅင်ႈ ပၼ်ၶူဝ်းလဵင်းမႃးလဵင်ႉလုၵ်ႈလၢင်းထႅင်ႈ ၼႆႉမၼ်းလႆႈမေႃးၵၼ်ယဝ်ႉလူး။ ၵွပ်ႈဢီႈသင် ပတိပတ်ႉတိသႃႇသၼႃႇ ၵျၢင်ႉၵမ်ၼပ်ႉယမ်ၸိုဝ်ႈၸႂ်ႈယဝ်ႉ ပွၵ်ႈမႃးႁိူၼ်းယေးၵေႃႈ ဢမ်ႇလႆႈမေႃးမေးၵၼ်။ ပေႃးဢမ်ႇမီးပတိဝေႇတသႃႇသၼႃႇ မႂ်းၵႂႃႇလႂ်မႃး မႂ်းၵႂႃႇလဵၼ်ႈၸူႉၼႄႇ မႂ်းၵႂႃႇၸွမ်းၽႂ်မႃးထႅင်ႈ မေႃးမေးၵၼ် ၽၢင်မေႃႈၽၢင်ဝၢၼ်ႈ ၽိတ်းႁိူၼ်းယေး ပေႃးပိၼ်ႇပိၼ်ႇပၢင်ႇပၢင်ႇ ၼၼ်ႉၼႃႇ မၼ်းပႆႇၸိုဝ်ႈပႆႇၸႂ်ႈ။ ပေႃးၸိူင်ႉၼင်ႇၼၼ် ၽၢၵ်ႇတွၼ်ႈဝႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသီႇၵေႇသေႇၼေႇယ တဝ်ႈၵဝ်ႇ သမ်ႉၵျႂႃႇတေႃႇၸဝ်ႈလႂ်ပႃးလႂ်။ ၸေႇတၼႃႇၵေႃႈ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇသေလႄႈ မီးတၢင်းမၼ်ႈၵိုမ်း ဢမ်ႇလိုမ်းငဝ်ႈႁၢၵ်ႈၸိူဝ်ႉၸၢတ်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ်ၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼေႃႈ။ ၼႂ်းဝဵင်းၵေႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇၼီႈ မေႇပႃႇဝၼ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပုၵ်ႈၸေႃႇမႃးၵူဝ်းၵႂၢႆႇတႆႈယဝ်ႉ ႁဝ်းပွင်ႇၸႂ်တၢင်းၵျၢင်ႉတၢင်းၵမ်ယဝ်ႉ မၼ်းၵေႃႈတေၸိုဝ်ႈၸႂ်ႈၵႂႃႇၼႃႇ။ ႁဝ်းလႆႈဝႆႈၽြႃး ႁဝ်းလႆႈၼင်ႈၵမ်ႇမထၢၼ်း ႁဝ်းလႆႈဝူၺ်ႇမဵတ်ႉတႃႇ ႁဝ်းလႆႈသုၵ်ႉ ႁဝ်းလႆႈသီ ၶတ်းသီတၢင်းတိမ်ႇလီ ႁႂ်ႈမၼ်းႁူင်ႁၢႆလပ်းမွတ်ႇၵႂႃႇ ၸွမ်းဝၼ်းလိူၼ်လပ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇပုၵ်ႈၸေႃႇလႆႈတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃ သႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸႆးပရႃးၵၢၼ် မိူင်းၽၢင်ဢေႃႈ ယူႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်း မႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ႁႂ်ႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇၼေႃႈ။ မႃးတႆႈပႅတ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ။ ၸိူဝ်းၸႃႉၼွင်ႇတႃႉ မႆႈၸႂ်ၸွမ်းၼႃႈ ၼၢမ်ႇၵၢမ်ႇဢူၼ်ပိူဝ်ႉ ယၢပ်ႇၵိၼ်းသေပိူၼ်ႈၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃး ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယၢပ်ႇၵိၼ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈပုၵ်ႈၸေႃႇၵူဝ်းၵႂၢႆႇတႆႈပႅတ်ႈသေလႄႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈၵၼ် ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈသႅင်ၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်းၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်း ၵိုၼ်းၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃႇ ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလီႇ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလီႇ ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈတေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတၼင်းၼူၺ်ႇ တီႈ 15 တၼင်းလႃႇ ဝၼ်းၸၼ် တီႈ 16 ၸွင်ႇလႆႈ ဢမ်ႇလႆႈဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႇၶွင်လိူၼ် 11 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းတၼင်းၼူၺ်ႇတၼင်းလႃႇၼေႃႈ။ ဝၼ်းတီႈ 15 လႄႈ 16 ဢမ်ႇလီတႆႈ။ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၶိုၼ်းၵေႃႈ ဝၼ်းဢင်းၵႃႇ တီႈ 17 လိူၼ် 11 မႂ်ႇ 3 ၶမ်ႈၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် ဢၼ်ၼၼ်ႉ တဵၼ်းထႅင်ႈၸုမ်ႇမႂ်ႇ ယူဝ်းယူဝ်းၼေႃႈ။ တႅမ်ႈၼႃႈမႃး ၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈတင်းလၢင်း ၼႃႈႁိူၼ်းလဵဝ်ၵၼ် ၵူႈၵေႃႉၵေႃႉသေလႄႈ တႅမ်ႈတႄႇဢဝ်ပၢႆတဵၼ်းၵႂႃႇ တင်းငဝ်းတဵၼ်း တင်းသွင်လႅမ်ႈ ပုၵ်ႉၸေႃႇၵမ်တႅမ်ႈမႃးပႃးၶႃႈ။ ၽႂ်လႂ်တေဢမ်ႇပႆႇမီး ပီႈၼွင်ႉႁဝ်းၶႃႈၼေႃႈ ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်း ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 17 ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တေထုၵ်ႇမေႃပေႃးၵႂၢမ်း ပီႈႁူႉၼိုင်ႈ ၼွင်ႉႁူႉသွင် ပီႈႁူႉသွင် ၼွင်ႉႁူႉၼိုင်ႈ ၼင်ႇႁိုဝ်ၼႃႈႁိူၼ်းတႃယေး တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ဢမ်ႇသိူင်ႇၵိၼ်သိမ်းၵိၼ် ဢမ်ႇပေႉၵိၼ်ၵၼ် ဢမ်ႇငိတ်ႈမၢပ်ႇမႂ်ႈတေႃႇၵၼ်သေလႄႈ လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ။ တႆႈဢဝ်ၶိုၼ်း ဝၼ်းဢင်းၵႃႇ ဝၼ်းၵၢၼ်း တီႈ 17 ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ၵႂၢမ်းၼွင်ႉ ၼၢင်းမူၺ်ဢူးၶႃႈ ဢမ်ႇႁၼ်ၵေႃႈ ၶႂ်ႈႁၼ်ၸွမ်းၵၼ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်ႇလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်းၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢၼ်ၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၼၢင်းမႂ်ႇလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်းၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈ ၶုၼ်ၵုင်ႇၵူၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈၼေႃႈ တၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းပၢင်လူင်ၶႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပွၼ်ၶုၼ်ယူမ် ပီႈၼွင်ႉႁဝ်းၶႃႈ ၸူမ်းသိူဝ်းထွမ်ႇငိၼ်း ပီႈၼွင်ႉတၢင်းမိူင်းပၢႆး ၼွင်ႉယိင်းၼွင်ႉၸၢႆး ယူႇတၢင်းမႄႈဢၢႆတႃႈတွၼ်း ပုၼ်ႈၽွၼ်း ပီႈၼွင်ႉတၢင်းဝဵင်းႁႅင် တွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼႆႉ လုၵ်ႈလၢင်းတႆး ပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ပေႃႈမႄႈ ပေႃႈထဝ်ႈမႄႈထဝ်ႈ ပီႈပႃႈၼႃႉဢႃ မႄႈပႃႈပေႃႈလုင်း တႆးပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ်ၵေႃႈယဝ်ႉ ၸိူဝ်ႉၸၢတ်ႈၶဝ် တူၵ်းယၢပ်ႇတူၵ်းၵိၼ်းၼႆႉ ၶဝ်ၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၼမ်ႉၵမ်ႈဢူၼ်းပိူဝ်ႉၼႆႉ ၸၢတ်ႈၸိူဝ်းၼႆႉ မိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေတႆႈလွႆး ၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဝိၼ်ႇဝၢႆႇၼႃႈၶႂႃတၢင်းတူၵ်း မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်းၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈ ၵျုၵ်ႉၵဝ်ႇ ပဝ်ႇၵႃႇထႃႇ သႂ်ႇၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ဢဝ်ဢၢပ်ႇလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈၼေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈ။ ပီႈၼွင်ႉၵဵင်းသႅၼ် သၢမ်ၸဵင်ႇၶမ်းၶႃႈၼေႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်းမိူင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆႈယႂ်ႇ ၵႂႃႇတီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇ တၢင်းလိၼ်ႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼေႃႈ။ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ ပေႃးၶႃႈဢွၼ်ၼႆႉ ၽုၺ်ႇၵႂၢမ်း ၸွင်ႇၵွႆႈတွႆႇသၢႆမၢႆၾူင်းၶဝ်ႈမႃးၼေႃႈ။ သၢႆတိုၵ်းၶဝ်ႈမႃးယူႇတိၵ်းတိၵ်းၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ဢမ်ႇပႆႇလႆႈဢုပ်ႇၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶျႆး ဢိူင်ႇဝဵင်းၶျႆးၶႃႈၼေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းၵိဝ်ႇသၢမ် သဵၼ်ႈတၢင်းသၢမ် မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸၵ်းပဵၼ်ၵူၼ်းဝၼ်းသွၵ်ႈၵျႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းလုၵ်ႈဝၼ်းဢၢင်ႇၵႃး လႄႇၵၼ်ငိူင်ႉဝႄႈ ဝၼ်းၸၼေႇၼေႃႈ။ ၵူၼ်းဝၼ်းသွၵ်ႈၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းၸၼေႇၶႃႈ။ ၵူၺ်းၼႃႇဝႃႈ ၸိူဝ်းၸၵ်းတေၵႂႃႇသိုဝ်ႉမိူဝ်ႈၽုၵ်ႈၼၼ်ႉ ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ႁႂ်ႈၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇ သွမ်ႈထဝ်ႈသွမ်ႈၼုမ်ႇဝႃႈ သီလႅင် သီၶွင်ႇ သီၶမ်း သီလိူင် ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆၵေႃႈ ႁဵတ်းၶႅင်ၸလမ်ယူႇၼႂ်းၸႂ် ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉဝႆႉဝၼ်းမိူဝ်ႈၽုၵ်ႈ။ ၵူၼ်းပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉသိုဝ်ႉဝၼ်းၽုၵ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၼေႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပီႈၼွင်ႉႁဝ်းၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႉ ယူႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ်လႄႈ သႅင်ႇသူတ်းသႂ် ပီႇၸေႇ ဢလၢင်းၵုသူဝ်ႇ တႃႇတီႈတေႁဵတ်းဝႆႉ သၢင်ႈဝႆႉ ပွင်ဝႆႉ ၸၢတ်ႈၼႆႉၸၢတ်ႈၼႃႈ ၵႂႃႇပုၵ်ႈၸေႃႇတီႈၼၼ်ႈ သႅင်ႇသူတ်းသႂ် ပီႇၸေႇ ၵုသူဝ်ႇ ၽွၼ်းလီတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၼေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ ၼႂ်းဝဵင်းႁႅင် ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ပုၵ်ႈၸေႃႇလႆႈတီႈၼၼ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ပုၵ်ႈၸေႃႇလႆႈတီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမူၼ်ႈတူၼ်ႈၸႂ် ပမ်ႉၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ တုၵ်းယွၼ်းၵၼ်မႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းတဵဝ်းငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၵႂၢမ်းပေႃႈထဝ်ႈသၢႆမၢဝ်းႁဝ်းၼေႃႈ ဢမ်ႇလိုမ်းၼွင်ႉၼၢင်းႁၢင်ႈလီ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062 649 9249။ ၶႂ်ႈထွမ်ႇၶေႃႈၵႂၢမ်းၼွင်ႉၼၢင်း ယၢမ်းပီႈၸၢႆးလႆႈငိၼ်းၽၢၼ် 10 ပီပၢႆႁဝ်းၽၢတ်ႇယၢၼ် ဢမ်ႇလိုမ်းၼၢင်းၼွင်ႉႁၢင်ႈလီ ၶႂ်ႈထၢမ်ၶေႃႈၵႂၢမ်းၼွင်ႉၼၢင်း ၼွင်ႉဢိူၺ်း ၸွင်ႇၶုၵ်းၸႂ်လႆႈ ယၢမ်းပီႈႁွင်ႉၵႂၢမ်းၼွင်ႉၼၢင်းဢွၼ်ထွမ်ႇ ၸွင်ႇသူၼၢင်းၼွင်ႉဝုၼ်ႇႁၼ် တႃႇပုၼ်ႈၼၢင်းပီႈႁဝ်းဢွၵ်ႇမႃး 10 ပီပၢႆယဝ်ႉ ၶၢဝ်ႇၼွင်ႉၼၢင်းပီႈၸွမ်းၸွမ်းထၢမ် မိူဝ်ႈလဵဝ်ၼွင်ႉၼၢင်းႁၢင်ႈလီ ပဵၼ်ၶၢဝ်ႇလူင်ယဝ်ႉ။ ၼွၼ်းၽၼ်ၼွင်ႉၼၢင်းႁၢင်ႈလီ ယၢမ်းမိူဝ်ႈလိူၼ်တိုၵ်ႉလႅင်းသႂ် ၼႂ်းၸႂ်ပီႈၶိုၼ်းၶႂ်ႈထူပ်းႁၼ်သူ ဢမ်ႇလိုမ်းၼၢင်းၼွင်ႉၵူၼ်းလီ။ တႃႇပုၼ်ႈၼၢင်းပီႈႁဝ်းဢွၵ်ႇမႃး 10 ပီပၢႆယဝ်ႉ ၶၢဝ်ႇၼွင်ႉၼၢင်းပီႈၸွမ်းၸွမ်းထၢမ် မိူဝ်ႈလဵဝ်ၼွင်ႉၼၢင်းႁၢင်ႈလီ ပဵၼ်သၢဝ်လူင်ယဝ်ႉ။ ၼွၼ်းၽၼ်ၼွင်ႉၼၢင်းႁၢင်ႈလီ ယၢမ်းမိူဝ်ႈလိူၼ်တိုၵ်ႉလႅင်းသႂ် ၼႂ်းၸႂ်ပီႈၶိုၼ်းၶႂ်ႈထူပ်းႁၼ်သူ ဢမ်ႇလိုမ်းၼၢင်းၼွင်ႉၵူၼ်းလီ ဢမ်ႇလိုမ်းၼၢင်းၼွင်ႉၵူၼ်းလီ ဢမ်ႇလိုမ်းၼၢင်းၼွင်ႉၵူၼ်းလီ။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵေႃႈယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵူႈၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ ယူႇတီႈဝၢၼ်ႈမွၵ်ႇၸမ်ပေႇၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ။ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၼေႃႈ။ တၢင်းဝဵင်းၶုၼ်ယူမ်းဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 14 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 10 လွင်ႈ 15 ၶမ်ႈ ပဵၼ်လိူၼ် 10 လပ်း။ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ႁႂ်ႈလႆႈသၢင်ႈပႃႇရမီႇ ဝႆႉၼႂ်းပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူၼ်ၼင်ႇပီႈၼွင်ႉဝဵင်းလမ်ႇပၢင် မိူဝ်ႈၽုၵ်ႈတေၵႂႃႇၵျွင်း ဢေႃႈ ပေႃႈၸေးလေး တေၵႂႃႇဝႄႉပုၵ်ႉၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် တီႈသႅင်ႇမႄႈပႃႈမႃးလီး ၸွင်ႇပိူၼ်ႈပိၵ်ႉ သႅင်ႇမႄႈပႃႈမႃးလီး ပိူၼ်ႈပိၵ်ႉႁေဝႃႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈမီးၵူၼ်းပိၼ်ႇၵူၼ်းလၢႆႈတေႃႇၵၼ်ၼႆလႄႈ ဝဵင်းလမ်ႇပၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း တီႈၼူၼ်းထပူႇရီႇၶႃႈ။ ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸၢင်ႉၽိူၵ်ႇ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး တေၵႂႃႇၵျွင်းဝတ်ႉၽြႃးသိင်ႇမိူဝ်ႈၽုၵ်ႈ ၵႂႃႇပုၵ်ႉၸေႃႇမိူဝ်ႈၽုၵ်ႈ မႃးတႆႈၵၢင်ၶမ်ႈ လႆႈလီၼႃႇၼေႃႈ။ ၵျွင်းဝတ်ႉၽြႃးသိင်ႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းဝၼ်းလိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်သၢႆၶူၼ်ႁူဝ် လွႆႉၵဵဝ်ႇဢၼ်ၵဵဝ်ႇပိူဝ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၼႆလႄႈ ၼင်ႇႁိုဝ်တၢင်းတေဢမ်ႇလီ ၵဵဝ်ႇဢၼ်ၵဵဝ်ႇပိူဝ်ႈ ၶေႃႈဢၼ်ၶေႃႈပိူဝ်ႈ ဢၼ်ဝႃႈၼၼ်ႉ တေလႆႈႁူင်လႆႈႁၢႆ လႆႈလပ်းလႆႈမွတ်ႇ သုတ်းသဵင်ႈၵႂႃႇၸွမ်းဝၼ်းလိူၼ်လပ်း။ မိူဝ်ႈၽုၵ်ႈပဵၼ်လိူၼ် 10 လပ်း ယႃႇပေလႆႈၵၢတ်ႈလႆႈၵျႃႉ တႃႇတေလႆႈၽိတ်းပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆးတႆႈ ပၢႆမၼ်းပေႃးပဵၼ်ဝၼ်း လိုဝ်ႈပႅတ်ႈၶႃႈ။ ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ယႃႇပေႁဵတ်းၶႃႈ ပဵၼ်လိူၼ်လပ်းၼေႃႈ။ တၢင်းတေဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီႁဵတ်းပွႆးယႂ်ႇပွႆးလူင်ၼႂ်းႁေႃၶမ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆမၼ်းပေႃးပဵၼ်ဝၼ်းၽီၵိၼ်ပႃ ၽီၵိၼ်ၽီပႃ ဢမ်ႇလီတေၸႃႉႁဵတ်းမႃႇသႃႇပၢင်သွမ်း ၽင်ၽီၽဝ်ၽီ ငိူင်ႉဝႄႈၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈၼႆႉ တၢၼ်ႇလီႁဵတ်းၼၼ်ႉၵေႃႈ လွင်ႈလွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ယေႃးၵႃႇၼႃႇ ယေႃးၵႃႇ လွင်ႈဝူတ်ႈလွင်ႈၵၢမ်ႇ ဝႃႈၸႃႉၸိူဝ်းၼႆႉ ၸိူဝ်းၸႃႉပဵၼ်ပီမႃႉ ၵၢမ်ႇၼမ်ၵၢမ်ႇဢူၼ်ပိူဝ်ႈ ယႃႇပေလႆႈၵၢတ်ႈလႆႈၵျႃႉ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ။ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင်ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၼေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ဝဵင်းပုင်ႇပႃႇၶႅမ်ဢေႃႈ။ ၵဵင်းတွင်း ၵႃလိၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉလီၵမ်လီ ပဵၼ်သိုၵ်းပိုၼ်းတီႈလီ ၶွင်ၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၵျၢင်ႉၵမ် ၼပ်ႉယမ်ၸွမ်းၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီ ပၢၼ်ပဵၼ်ၵူၼ်းၶွင် ၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ လႆႈၵျၢင်ႉလႆႈၵမ် ၼပ်ႉယမ်မႃး ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးထိုင်မိူဝ်ႈလဵဝ်ၼႆႉ ပဵၼ်ပုၼ်ႈၽွၼ်းလီ ထိုင်လႆႈဢဝ်ၽၢၵ်ႇတွၼ်ႈ ယိုၼ်ႈဢၢပ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဝႃႇသၼႃႇ ထုၵ်ႇၵုသူဝ်ႇထိုင်သေလႄႈ ႁႂ်ႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆး ဝဵၼ်းဝၢႆး လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ၵုင်ႇၵုၼ်းမုၼ်ငဝ်း သြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈၸဵဝ်းလႆႈယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ်ႇၽၼ်း ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ တီႈဢဝ်ၼႆႉၵႂႃႇၼႃႈ ႁႂ်ႈတဵမ်ထူၼ်ႈၸေႉသုင် လွင်ႈငိုၼ်းၶမ်း ပိတ်ႉၸေးၵိၼ်ဢမ်ႇသဵင်ႈ လူဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ပၢၼ်ၵူၼ်းလႆႈသၢင်ႈပႃႇရမီႇဝႆႉၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃးမႃႉ၊ မျႃႉ သျႃးမျႃႉ၊ မျွၵ်ႈ သျႃးမျွၵ်ႈ၊ ထွၵ်ႈ သျႃးထွၵ်ႈ၊ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သၢဝ်သၢဝ်ၼွင်ႉၼူၼ်း ဢွၼ်ႇၼူၼ်းၼူၼ်းဢွၼ်ႇၼူၺ်း ဢွၼ်ႇလိုမ်း ဢွၼ်ႇၼူၼ်းၼူၼ်းဢွၼ်ႇၼူၺ်း ဢမ်ႇႁွၼ်ႉ